မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ တေဢဝ်ၶေႃႈၵႂၢမ်း မီးၼႂ်းလိၵ်ႈ လေႃးၵၼီတိ၊ ၼႂ်းလိၵ်ႈ လေႃးၵၼီတိ တႅမ်ႈဝႆႉဝႃႈ ပေႃးၽႂ်ၶႂ်ႈၶိုၼ်ႈယႂ်ႇမႂ်ႇသုင်၊ ပေႃးၽႂ်ၶႂ်ႈဢွင်ႇမၢၼ်၊ ပေႃးၽႂ်ၶႂ်ႈ တူဝ်းတွၼ်း လၵ်းၵၢၼ်မၼ်း မီးသီႇၶေႃႈၼႆၶႃႈဝႃႈ။ ၶႃႈတေဢဝ်လိၵ်ႈတႆး ဢၼ်ၽူႈမီးပိင်ႇၺႃႇ တၢင်းႁူႉၼမ် တၢင်းႁၼ်ၵႂၢင်ႈၶဝ်ၸဝ်ႈ တၢင်းႁူႉၼမ် တၢင်းႁၼ်ၵႂၢင်ႈၶဝ်ၸဝ်ႈ တႅမ်ႈဝႆႉၵူႈပွၵ်ႈၼေႃႈ။ ၽူႈမီးတၢင်းႁူႉယႂ်ႇ တၢင်းႁၼ်ၵႂၢင်ႈၶဝ် တႅမ်ႈဝႆႉၼႂ်းပပ်ႉ လေႃးၵၼီတိ ၼႃႈၶႃႈ။ ဢၼ်ၼႆႉ ၶႃႈဢဝ်မႃး သီႇၶေႃႈ၊ ၶဝ်ၸဝ်ႈၵေႃႈ တႅမ်ႈဝႆႉပဵၼ်တွၼ်ႈ ပဵၼ်တွၼ်ႈ။ ၶႃႈဢဝ်မႃးၼႆႉ ပဵၼ်တွၼ်ႈဢၼ်ဝႃႈ လၵ်းၵၢၼ်သီႇၶေႃႈ၊ ပေႃးၽႂ်ႁဵတ်းၸွမ်းလႆႈ တေၶိုၼ်ႈယႂ်ႇမႂ်ႇသုင်၊ တေပဵၼ်ၵူၼ်းဢွင်ႇမၢၼ်၊ တေပဵၼ်ၵူၼ်းၶႅမ်ႉ ၼႂ်းၽဝၸၢတ်ႈပၢၼ်ၼႃႈ။ ၵူၼ်းၶႅမ်ႉ ၵူၼ်းၶႅမ်ႉၼႆႉ ပိူၼ်ႈဝႃႈ ၵူၼ်းၽိသဵတ်ႇၼေႃႈ။ ၸၢမ်းထွမ်ႇတူၺ်းၵၼ်တူၺ်းၶႃႈၼေႃႈ။ ၶေႃႈထီႉၼိုင်ႈ ၶေႃႈထီႉၼိုင်ႈၼႆႉ ႁၵ်ႉဢၼ်လႂ် ႁဵတ်းဢၼ်ၼၼ်ႉ။ ၶေႃႈထီႉၼိုင်ႈၶႃႈၼႃႈ၊ ႁၵ်ႉဢၼ်လႂ် ႁဵတ်းဢၼ်ၼၼ်ႉ။ မိူၼ်ၸိူင်ႉဝႃႈ ႁၵ်ႉလွင်ႈလႂ်ၵေႃႈ ႁဵတ်းလွင်ႈၼၼ်ႉ၊ ဝႃႇသၼႃႇပႃး မဵဝ်းလႂ်ၵေႃႈ ႁဵတ်းမဵဝ်းၼၼ်ႉ၊ ႁဵတ်းၸွမ်းဝႃႇသၼႃႇ ႁဵတ်းၸွမ်းဝႃႇသၼႃႇ ဢၼ်ၸဝ်ႈၵဝ်ႇႁၵ်ႉလိူဝ်ပိူၼ်ႈ၊ ဢၼ်ၸဝ်ႈၵဝ်ႇပႃးၸႂ်လိူဝ်ပိူၼ်ႈ၊ ဢၼ်ၸဝ်ႈၵဝ်ႇသူၼ်ၸႂ်လိူဝ်ပိူၼ်ႈ၊ ဢၼ်ၸဝ်ႈၵဝ်ႇဝႃႇသၼႃႇပႃး လႄႈ ၶႂ်ႈႁဵတ်းမၼ်းလိူဝ်ပိူၼ်ႈၼၼ်ႉ ႁႂ်ႈႁဵတ်းၵၢၼ်ဢၼ်ၼၼ်ႉ။ ပေႃးဝႃႈၸဝ်ႈၵဝ်ႇလႆႈႁဵတ်းၵၢၼ်ဢၼ်ၼၼ်ႉ ပေႃးၼႆ ၸဝ်ႈၵဝ်ႇၵေႃႈ တေမီးတၢင်းၵျေႃႇၸႂ်သိူဝ်းၸႂ်၊ ယဝ်ႉၵေႃႈ တေမီးတၢင်းၶတ်းၸႂ် ပူၵ်းပွင် ႁႂ်ႈမၼ်းၶႅမ်ႉတွၼ်းတူဝ်းလိူဝ်ၵဝ်ႇ ၵူႈၶိင်ႇၵူႈယၢမ်း ၵူႈဝၼ်း ၵူႈလိူၼ်ၵူႈပီ။ ၼႃႈၵၢၼ်မဵဝ်းလႂ်ၵေႃႈလီ ပေႃးႁဝ်းၶတ်းၸႂ်သႂ်ႇႁႅင်း ပႃးၸႂ်ပႃးၶေႃး ပေႃးႁဝ်းၶတ်းၸႂ်ပူၵ်းပွင် ပေႃးၼႆ မၼ်းတေၶႅမ်ႉတွၼ်းလိူဝ်ၵဝ်ႇၵူႈမဵဝ်းၶႃႈ။ ၼႃႈၵၢၼ်ဢၼ်ႁဝ်းႁဵတ်းၼၼ်ႉ ပေႃးဝႃႈႁဝ်းႁၵ်ႉမၼ်း ပေႃးၼႆ မၼ်းတေၶႅမ်ႉတွၼ်းလိူဝ်ၵဝ်ႇ မၼ်းတေၶႅမ်ႉလိူဝ်ပိူၼ်ႈၼၼ်ႉၶႃႈ။ မၼ်းတေၶႅမ်ႉလိူဝ်ပိူၼ်ႈ။ ပိူၼ်ႈႁဵတ်း ဢၼ်ၼၼ်ႉပဵၼ်လွင်ႈၶွင်ပိူၼ်ႈ၊ ဢၼ်ႁဝ်းႁဵတ်း ဢၼ်ၼႆႉပဵၼ်လွင်ႈၶွင်ႁဝ်း။ ပေႃးဝႃႈႁဝ်းၶႂ်ႈလႆႈၸိုဝ်ႈသဵင်လီ၊ ပေႃးၶႂ်ႈပဵၼ်ၽူႈဢွင်ႇမၢၼ်၊ ပေႃးၶႂ်ႈပဵၼ်ၵူၼ်းမီးတၢင်းၶိုၼ်ႈယႂ်ႇလိူဝ်ပိူၼ်ႈၵေႃႈ ႁဝ်းလူဝ်ႇၶတ်းၸႂ် ႁႂ်ႈၶႅမ်ႉလိူဝ်ပိူၼ်ႈ။ ႁဝ်းလူဝ်ႇၶတ်းၸႂ် ႁဵတ်းထိုင် ထိုင်တီႈထိုင်လႅၼ် လႄႈ ႁဵတ်းၶႅမ်ႉ တႅတ်ႈၼႅတ်ႈတႅတ်ႈတေႃး လႄႈ ၶတ်းၸႂ် သႂ်ႇၸႂ်သႂ်ႇၶေႃး ႁႃပိင်ႇၺႃႇတၢင်းႁူႉ ထတ်းသၢင် ဝူၼ်ႉမေးတူၺ်း တီႈလႂ်ယုပ်ႈယွမ်း ၵေႃႈႁႂ်ႈမူၼ်ႉမေး၊ တီႈလႂ်ၶိုၼ်ႈၼႃႈ ၵေႃႈႁႂ်ႈသိုပ်ႇႁဵတ်း၊ လွင်ႈလႂ်လူဝ်ႇႁဵတ်းဢွၼ်တၢင်း ၵေႃႈၼႅတ်ႈႁဵတ်း၊ လွင်ႈလႂ်လူဝ်ႇႁဵတ်းတီႈလင် ၵမ်းလိုၼ်းၼႆၵေႃႈ ႁႂ်ႈမၢတ်ႈမၢႆဝႆႉ ၵေႃႈႁဵတ်းတီႈလင်။ ဢၼ်လႂ်ထုၵ်ႇလီႁဵတ်းဢွၼ်တၢင်း၊ ဢၼ်လႂ်ထုၵ်ႇလီႁဵတ်းတေႃႈလဵဝ်၊ ဢၼ်လႂ်ထုၵ်ႇလီႁဵတ်းပၢႆလင် ဢၼ်ဝႃႈၼၼ်ႉ မၼ်းယူႇတီႈၸဝ်ႈၵဝ်ႇ ႁၵ်ႉၼႃႈၵၢၼ်ၸဝ်ႈၵဝ်ႇသေလႄႈ ၸဝ်ႈၵဝ်ႇႁဵတ်းသၢင်ႈ။ ၶေႃႈထီႉၼိုင်ႈတႄႉဝႃႈ ၸဝ်ႈၵဝ်ႇႁၵ်ႉၼႃႈၵၢၼ်ဢၼ်လႂ် ႁႂ်ႈႁဵတ်းဢၼ်ၼၼ်ႉ။ ၵူၺ်းၵႃႈ ၼႃႈၵၢၼ်ၸဝ်ႈၵဝ်ႇ ဢၼ်ၸဝ်ႈၵဝ်ႇႁဵတ်းၼႆႉ ၸဝ်ႈၵဝ်ႇလူဝ်ႇလႆႈႁဵတ်းႁႂ်ႈၶႅမ်ႉလိူဝ်ပိူၼ်ႈ။ မိူၼ်ၸိူင်ႉၼင်ႇ ၵူၼ်းႁုင်ၶဝ်ႈႁုင်ၽၵ်း ဢၼ်ႁုင်ၵိၼ်ၶဝ်ႈၵိၼ်ၽၵ်းၵူႈဝၼ်းၼႆႉ ပေႃးပဵၼ်ၵူၼ်းႁုင်ၶဝ်ႈႁုင်ၽၵ်းၼႆႉ ယႃႇပေလၢတ်ႈဝႃႈ ပုၼ်ႈၽွၼ်းၼႆ ယႃႇပေလၢတ်ႈလႃးလႃးၶႃႈ။ ယႃႇပေလၢတ်ႈၶေႃႈၵႂၢမ်းဢၼ်ဝႃႈ ပုၼ်ႈၽွၼ်း ဢၼ်ဝႃႈၼၼ်ႉ ယႃႇပေလၢတ်ႈ။ ၼႃႈတီႈၵဝ် ပုၼ်ႈၽွၼ်းၵဝ်လူင် ဢၼ်ဝႃႈၼၼ်ႉ ယႃႇပေလၢတ်ႈ မၼ်းဢမ်ႇမႅၼ်ႈၶႃႈ။ ပေႃးၽႂ်ပဵၼ်ၵူၼ်းႁုင်ၶဝ်ႈႁုင်ၽၵ်းၼႆ ထုၵ်ႇလီလၢတ်ႈဝႃႈ မီးတိုဝ်ႉတၢင်းလီ မီးတိုဝ်ႉတၢင်းလီ လႆႈႁဵတ်းၶဝ်ႈႁဵတ်းၽၵ်း ပုၼ်ႈတႃႇယူႇလီမီးႁႅင်း ပုၼ်ႈတႃႇပၢႆးယူႇလီၶႅမ်ႉ ႁႂ်ႈဝူၼ်ႉဝႃႈပဵၼ်ဢူဝ်းၵၢတ်ႇ ႁႂ်ႈဝူၼ်ႉဝႃႈပဵၼ်တိုဝ်ႉတၢင်းလီ ဢူဝ်းၵၢတ်ႇလီ ဢၼ်လႆႈႁဵတ်းၶဝ်ႈႁဵတ်းၽၵ်းၵိၼ်ၼႆႉ ၵွပ်ႈပိူဝ်ႈဝႃႈ ပေႃးႁဝ်းလႆႈၵိၼ်ဢႃႁၢၼ်လီ ႁဝ်းလႆႈၵိၼ်ၶဝ်ႈၵိၼ်ၽၵ်းလီလီ ႁဝ်းတေမီးႁႅင်း ႁႅင်းတူဝ်ႁႅင်းၸႂ် မၼ်းယူႇတီႈဢႃႁၢၼ်ၵၢၼ်ၵိၼ်။ ဢႃႁၢၼ်ၵၢၼ်ၵိၼ်ဢၼ်ႁဝ်းၵိၼ်ၼၼ်ႉ ပေႃးဝႃႈမၼ်းမူတ်းသႂ် သုၵ်းလီ မီးၽွၼ်းလီ ပေႃးၼႆ ႁဝ်းပဵၼ်ၵူၼ်းႁုင်ၶဝ်ႈႁုင်ၽၵ်း ႁဝ်းၵေႃႈပဵၼ်ၵူၼ်းယူႇလီၵိၼ်ဝၢၼ်။ ၵူၼ်းဢၼ်လႆႈၵိၼ်ၶဝ်ႈႁဝ်းၽၵ်းႁဝ်းၵေႃႈ ၶဝ်ၵေႃႈလႆႈယူႇလီၵိၼ်ဝၢၼ် မီးဢဵၼ်မီးႁႅင်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၵေႃႈတေလႆႈၵုသူဝ်ႇ။ ပေႃးၽႂ်ပဵၼ်ၵူၼ်းႁုင်ၶဝ်ႈႁုင်ၽၵ်းၼႆ ႁႂ်ႈဝူၼ်ႉဝႃႈပဵၼ်တိုဝ်ႉတၢင်းဢၼ်လီ ပဵၼ်ဢူဝ်းၵၢတ်ႇဢၼ်လီ တီႈလႆႈႁဵတ်းၶဝ်ႈႁဵတ်းၽၵ်း။ ၵွပ်ႈပိူဝ်ႈဝႃႈ ၶဝ်ႈၽၵ်းၼႆႉပဵၼ်ပၢႆးယူႇလီၵူၼ်းႁဝ်း ပဵၼ်ႁူဝ်ၸႂ် ဢႃႁၢၼ်ၵၢၼ်ၵိၼ်ၵူႈမဵဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်ပဵၼ်ၵူၼ်းႁုင်ၶဝ်ႈႁုင်ၽၵ်းၼႆ လူဝ်ႇလႆႈၸဵၼ်းၸႃးဝႃႈ တေႁဵတ်းၽၵ်းဢၼ်လႂ်ႁႂ်ႈဝၢၼ် ႁႂ်ႈလွတ်ႈၽေး ၵိၼ်ဢဝ်ႁႂ်ႈပဵၼ်ႁႅင်း ၼႃႇ လူဝ်ႇဝူၼ်ႉၸိူင်ႉၼႆ။ ပေႃးႁဝ်းဝူၼ်ႉလႆႈၸိူင်ႉၼႆၼႆ ၽၵ်းဢၼ်ႁဝ်းႁဵတ်းဢွၵ်ႇမႃးၼၼ်ႉ ၵွပ်ႈပိူဝ်ႈႁဝ်းဢဝ်ၸႂ်သႂ်ႇလႄႈ မၼ်းတေဝၢၼ်။ ၵမ်းၼႆႉ ၶဝ်ႈၽၵ်း ဢႃႁၢၼ်ၵူႈမဵဝ်း ဢၼ်ႁဝ်းဢဝ်ၸႂ်သႂ်ႇႁဵတ်းၼၼ်ႉ ဝၢၼ်ၵူႈမဵဝ်း။ ၵူၼ်းဢၼ်လႆႈမႃးၵိၼ်ၼႆၵေႃႈ သမ်ႉၵိၼ်ဝၢၼ် သမ်ႉပဵၼ်ပၢႆးယူႇလီ ယူႇလီမီးႁႅင်း ႁႅင်းတူဝ်ႁႅင်းၸႂ်ၵႅၼ်ႇၶႅင်။ ပေႃးၸိူင်ႉၼၼ် ပၢႆးယူႇလီၶႅမ်ႉ ပေႃးၼႆ ၸဝ်ႈၵဝ်ႇပဵၼ်သြႃႇဝုၼ်ႇၵေႃႈၸႂ်ႈ၊ ၸဝ်ႈၵဝ်ႇပဵၼ်သြႃႇမႃႉၵေႃႈၸႂ်ႈ။ ၵူၼ်းႁုင်ၶဝ်ႈႁုင်ၽၵ်းၼႆႉ လႆႈဝႃႈပဵၼ်သြႃႇဝုၼ်ႇသြႃႇမႃႉယဝ်ႉ။ ၵွပ်ႈပိူဝ်ႈဝႃႈ ၶဝ်ႁူႉၸၵ်းၵိရိယႃႇ ႁဵတ်းၶဝ်ႈႁဵတ်းၽၵ်း ၼင်ႇႁိုဝ်တေမူတ်းသႂ် ၶဝ်ၵေႃႈလၢင်ႉၶႅမ်ႉၶႅမ်ႉ၊ ၼင်ႇႁိုဝ်တေဝၢၼ် ၶဝ်ၵေႃႈသႂ်ႇၵိရိယႃႇမၼ်း မဵဝ်းလႂ်သႂ်ႇၵႃႈႁိုဝ်ၼႆ ၶဝ်ႁူႉ။ ၼင်ႇႁိုဝ်တေၵိၼ်ဝၢၼ် ၼင်ႇႁိုဝ်တေလွတ်ႈၽေးၼႆၵေႃႈ ၶဝ်ႁူႉ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းႁဵတ်းၶဝ်ႈႁဵတ်းၽၵ်းၼႆႉ လႆႈဝႃႈပဵၼ်သြႃႇဝုၼ်ႇၵေႃႈၸႂ်ႈ ပဵၼ်သြႃႇမႃႉၵေႃႈၸႂ်ႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်လႆႈပဵၼ်ၵူၼ်းႁုင်ၶဝ်ႈႁုင်ၽၵ်းၵေႃႈ ယႃႇပေဝႃႈ မၼ်းပဵၼ်ၼႃႈတီႈ မၼ်းပဵၼ်ၼႃႈတီႈၶႃႈ မၼ်းပဵၼ်ပုၼ်ႈၽွၼ်းၶႃႈၼႆၼႆ ယႃႇပေဝႃႈ။ ႁႂ်ႈဝႃႈမၼ်းပဵၼ်ဢူဝ်းၵၢတ်ႇဢၼ်လီ ပဵၼ်တိုဝ်ႉတၢင်းဢၼ်လီ လႆႈမီးတိုဝ်ႉတၢင်း လႆႈႁဵတ်းၶဝ်ႈႁဵတ်းၽၵ်းၵိၼ် ယဝ်ႉၵေႃႈ လႆႈႁဵတ်းလဵင်ႉပႃးၵေႃႉၼႆႉၵေႃႉၼႆႉ ပဵၼ်တိုဝ်ႉတၢင်းဢၼ်လီ ႁႂ်ႈလၢတ်ႈၸိူင်ႉၼႆ။ မိူၼ်ၸိူင်ႉၼင်ႇဝႃႈ ႁဝ်းမီးတၢင်းၸူမ်းသိူဝ်း ႁႂ်ႈလႆႈႁဵတ်းဢႃႁၢၼ် ဢႃႇႁႃႇရ တႃႇၵိၼ် သႂ်ႇတွင်ႉ တူဝ်ၸဝ်ႈၵဝ်ႇၵေႃႈပႃး ပိူၼ်ႈၵေႃႈပႃး ၼၼ်ႉၵႃႈ။ ဢၼ်ၼႆႉ ၶေႃႈထီႉၼိုင်ႈၼႆႉဝႃႈ ႁၵ်ႉၵၢၼ်ဢၼ်လႂ် ႁႂ်ႈႁဵတ်းဢၼ်ၼၼ်ႉ။ ၵူၺ်းၵႃႈ ၼႃႈၵၢၼ်ဢၼ်ၸဝ်ႈၵဝ်ႇႁဵတ်းၼၼ်ႉ ႁႂ်ႈႁဵတ်းၶႅမ်ႉလိူဝ်ပိူၼ်ႈ၊ ႁႂ်ႈမီးတၢင်းၶတ်းၸႂ် သႂ်ႇၸႂ် ပႃးၸႂ် ႁဵတ်းႁႂ်ႈၶႅမ်ႉလိူဝ်ပိူၼ်ႈ။ ပေႃးၸိူင်ႉၼၼ် ဢၵျူဝ်းၵေႃႈမီး ၵုသူဝ်ႇၵေႃႈပဵၼ်။ ၵမ်းၼႆႉ ၶေႃႈထီႉသွင်ၶႃႈ။ ၶေႃႈထီႉသွင် မီးပၵ်းပိူင်လီၼႆၶႃႈ။ မီးပၵ်းပိူင်လီ။ ၵူၼ်းႁဝ်းႁဵတ်းၵၢၼ်သင်ၵေႃႈယဝ်ႉ မၼ်းတေလႆႈမီးပၵ်းပိူင်။ ယူႇၸွမ်းၵၼ်ၼႂ်းႁိူၼ်း ၼႃႈႁိူၼ်းၼိုင်ႈလင်ၵေႃႈ ယူႇၸွမ်းပၵ်းပိူင်။ တူဝ်ၸဝ်ႈၵဝ်ႇ မီးငိုၼ်းမႃးၵေႃႈ လူဝ်ႇမီးပၵ်းပိူင်။ ပၵ်းပိူင်ၸတ်းၵၢၼ်ငိုၼ်း၊ ပၵ်းပိူင်ၸႂ်ႉၸၢႆႇငိုၼ်း၊ ပၵ်းပိူင်လူင်းဢလၢင်း၊ ပၵ်းပိူင်ႁႃၵူၼ်းမႃးသိုဝ်ႉ၊ ပၵ်းပိူင်သိုဝ်ႉ ပၵ်းပိူင်ၶၢႆ၊ ပၵ်းပိူင်ၵပ်းသိုပ်ႇ၊ ပၵ်းပိူင်လၢတ်ႈၸႃ ႁႂ်ႈပေႃးမီးၵူၼ်းပၼ်ႁႅင်းၼမ်ၼမ်၊ ပၵ်းပိူင်လွင်ႈယူႇသဝ်း၊ ပၵ်းပိူင်လွင်ႈၵိၼ်ယမ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းလူဝ်ႇမီးပၵ်းပိူင်ဢၼ်ၶႅမ်ႉ လႄႈ ႁဵတ်းၸွမ်းပၵ်းပိူင် ႁႂ်ႈမၼ်းတႅတ်ႈၼႅတ်ႈတႅတ်ႈတေႃးလီ။ ပေႃးၵူၼ်းမီးပၵ်းပိူင်လီ ယူႇတီႈလႂ်ၵေႃႈၶိုၼ်ႈယႂ်ႇ။ ပေႃးၵူၼ်းမီးပၵ်းပိူင်လီ ယူႇတီႈလႂ်ၵေႃႈဢမ်ႇတုၵ်ႉၶ။ ႁွတ်ႈမိူင်းလႂ် ယူႇတီႈလႂ် ဝႆႉၸႂ်ၵျေႃႇၵျေႃႇ ၵွပ်ႈပိူဝ်ႈဝႃႈ ၸဝ်ႈၵဝ်ႇပဵၼ်ၵူၼ်းမီးပၵ်းပိူင်လီလႄႈ လိူဝ်သေၸဝ်ႈၵဝ်ႇလႆႈလီယဝ်ႉ ပိူၼ်ႈၵေႃႈတေလႆႈလီၸွမ်းၵွၼ်ႇ။ ၼႆႉပဵၼ်ပၵ်းပိူင်။ ပၵ်းပိူင်ၼႆႉ ပေႃးတၢင်းမိူင်းထႆးၼႆႉ ပိူၼ်ႈႁွင်ႉဝႃႈ ဝိၼႄး ၼႃႇၶႃႈ ဝိၼႄး။ ပေႃးၼႂ်းမိူင်းတႆးႁဝ်းၼႆႉ ပေႃးဝႃႈ ဝိၼႄးၼႆႉ ၼႆႉပဵၼ်တႃႇၸဝ်ႈရႁၢၼ်းၶဝ်ၵူၺ်းၼေႃႈ။ ၸဝ်ႈရႁၢၼ်းဢၼ်ယူႇၼႂ်းသိၼ်ၼႂ်းထမ်းၼႆႉ ပိူၼ်ႈဝႃႈ ၸဝ်ႈရႁၢၼ်းၸွမ်းဝိၼႄး ၼႃႇၶႃႈ။ ၵူၺ်းၵႃႈ ၼႂ်းမိူင်းတႆးႁဝ်းတႄႉ ပိူၼ်ႈမီးၵႂၢမ်းတႆးဝႃႈ ပၵ်းပိူင်ၼႆႉ ပိူၼ်ႈမီးႁင်းၵူၺ်း။ တီႈၼႂ်းမိူင်းထႆးၼႆႉ ပိူၼ်ႈသမ်ႉၸႂ်ႉဝႃႈ ဝိၼႄး ၼႃႇၶႃႈ ဝိၼႆး ၼႃႇၶႃႈ။ ၵႂၢမ်းထႆးၼႆႉ ၶဝ်ဝႃႈ ဝိၼႆး။ ဝိၼႆးၼႆႉၵေႃႈ မႃးၸၢၵ်ႇၶေႃႈၵႂၢမ်းဢၼ်ဝႃႈ ဝိၼႄး ၼႃႇ။ ၵူၼ်းႁဵတ်းၵၢၼ်သင်ၵေႃႈယဝ်ႉ ၼႃႈႁိူၼ်းၸဝ်ႈၵဝ်ႇၵေႃႈယဝ်ႉ ယူႇၸွမ်းၵၼ် ပဵၼ်မုၵ်ႉ ပဵၼ်မူႇ ပဵၼ်ၸုမ်း ပဵၼ်ၸိူဝ်း တႆးၵေႃႉတႆးသေႈၵၼ် လၢႆလၢႆၵေႃႉႁဵတ်းၵေႃႉၵၼ် ဢမ်ႇၼၼ်ၵေႃႈ ယူႇၸွမ်းၼႃႈႁိူၼ်းႁဝ်းၸဝ်ႈၵဝ်ႇၸိူဝ်းၼႆႉ မၼ်းၶိုၼ်ႈယူႇၸွမ်းပၵ်းပိူင်ၶႃႈ။ ပေႃးႁဝ်းမီးပၵ်းပိူင်လီ တူဝ်ၸဝ်ႈၵဝ်ႇမီးပၵ်းပိူင်လီ ၵေႃႈတေလီၵူႈမဵဝ်း။ မၼ်းလိူမ်ႈတူၼ်ႈတီႈတူဝ်ၸဝ်ႈၵဝ်ႇၼႆႉ ပၵ်းပိူင်ၼႆႉ ၸဝ်ႈၵဝ်ႇၼႆႉ မီးပၵ်းပိူင် လွင်ႈၵိၼ် ႁႂ်ႈၵိၼ်ဢၼ်လွတ်ႈၽေးမၼ်း၊ လွင်ႈၼွၼ်း ၼွၼ်းႁႂ်ႈပဵင်းပေႃး၊ လွင်ႈဝႆႉၸႂ်ၵျေႃႇ ႁႂ်ႈဝႆႉၸႂ်ၵျေႃႇၸႂ်သိူဝ်း မေႃယူႇၵျေႃႇ၊ လွင်ႈႁဵတ်းၵၢၼ်ႁဵတ်းငၢၼ်း ဢၶိင်ႇႁဵတ်းၵၢၼ်ၵေႃႈႁႂ်ႈႁဵတ်းၵၢၼ်၊ ဢၶိင်ႇၼွၼ်းၵေႃႈႁႂ်ႈၼွၼ်း၊ ဢၶိင်ႇလိုဝ်ႈႁိူဝ်ႉၵေႃႈႁႂ်ႈမီး။ ၵွပ်ႈပိူဝ်ႈၸဝ်ႈၵဝ်ႇ ပဵၼ်ၵူၼ်းမီးပၵ်းပိူင်လႄႈ ၸဝ်ႈၵဝ်ႇၵေႃႈတမ်းပၵ်းပိူင်ပၼ်ၸဝ်ႈၵဝ်ႇ ႁႂ်ႈတူဝ်ၸဝ်ႈၵဝ်ႇၼႆႉ ႁဵတ်းၸွမ်းပၵ်းပိူင် ဝႃႈလုၵ်ႉမႃးၵၢင်ၼႂ်ၸဝ်ႉၸဝ်ႉ 6 မူင်းၵၢင်ၼႂ် တေႃႇထိုင် 6 မူင်းၵၢင်ၶမ်ႈၼႆႉ ႁဝ်းတေႁဵတ်းဢီႈသင်လၢႆလၢႆၼႆ ႁဝ်းၵေႃႈတႅမ်ႈပၵ်းပိူင်ပၼ်တူဝ်ႁဝ်း ၵူႈဝၼ်းၵူႈဝၼ်း။ ႁဝ်းတေဢမ်ႇလႆႈသဵင်ႈၶၢဝ်းယၢမ်းၵႂႃႇလၢႆလၢႆ။ ၵွပ်ႈပိူဝ်ႈဝႃႈ ၶၢဝ်းယၢမ်းၼႆႉ ပေႃးမၼ်းပူၼ်ႉၵႂႃႇယဝ်ႉ ဢဝ်ၶိုၼ်းဢမ်ႇလႆႈ။ ၶၢဝ်းယၢမ်းၼႆႉ ပေႃးမၼ်းပူၼ်ႉၵႂႃႇယဝ်ႉ ဢဝ်ၶိုၼ်းဢမ်ႇလႆႈယဝ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လီသိူဝ်းလၢႆလိူဝ် ငိုၼ်းလိူဝ်ၶမ်းၵွၼ်ႇ။ ငိုၼ်းၶမ်း သဵင်ႈၵႂႃႇၵေႃႈ လႆႈမႃးၶိုၼ်းၶႃႈ။ ၵူၺ်းၵႃႈ ၶၢဝ်းယၢမ်းၼႆႉ ပေႃးပူၼ်ႉၵႂႃႇယဝ်ႉ ဢဝ်ၶိုၼ်းဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇဝႆႉၵႃႈၶၼ်ၶၢဝ်းယၢမ်းသေလႄႈ တမ်းပၵ်းပိူင်လီ ႁဵတ်းပၵ်းပိူင်လီ ပုၼ်ႈတႃႇတူဝ်ၵဝ်ႇ။ ပေႃးၸဝ်ႈၵဝ်ႇ ႁဵတ်းတႃႇတူဝ်ၸဝ်ႈၵဝ်ႇလႆႈ ၸဝ်ႈၵဝ်ႇၵေႃႈ တေႁဵတ်းတႃႇၵူၼ်းတင်းၼမ်လႆႈ။ ပေႃးဝႃႈ ၵၢၼ်လဵၵ်ႉလဵၵ်ႉႁဵတ်းပဵၼ်ၵေႃႈ ၵၢၼ်ယႂ်ႇယႂ်ႇၵေႃႈ ႁဵတ်းပဵၼ်။ မၼ်းယူႇတီႈ တင်ႈတႄႇလိူမ်ႈတူၼ်ႈ ႁဵတ်းဢၼ်လဵၵ်ႉလဵၵ်ႉဢွၼ်တၢင်းၼႃႇ။ ဢမ်ႇဝႃႈႁဝ်းၶႃႈႁဵတ်းသင်ၵေႃႈယဝ်ႉ မၼ်း မိူဝ်ႈတႄႇၼႆႉ တႄႇတီႈလဵၵ်ႉလဵၵ်ႉ ႁႂ်ႈၵွႆႈယႂ်ႇမႃး။ မိူၼ်ၼင်ႇသၽႃႇဝ ၵူၼ်းႁဝ်းၵိူတ်ႇမႃးၵေႃႈ ပဵၼ်လုၵ်ႈဢွၼ်ႇၵေႃႉလဵၵ်ႉလဵၵ်ႉၼႃႇ ၵေႃႈယႂ်ႇမႃး ယႂ်ႇမႃး ပဵၼ်ၵူၼ်းလူင်မႃး ၸိူင်ႉၼႆၵူၺ်း။ ၼႃႈၵၢၼ်ၵူႈလွင်ႈလွင်ႈ ႁဝ်းၵေႃႈမိူၼ်ၵၼ်ၼႃႇ။ ပေႃးႁဝ်းတႄႇႁဵတ်းၼႆတႄႉ ပဵၼ်တႄႇဢၼ်လဵၵ်ႉ ၵေႃႈတေယႂ်ႇၶိုၼ်ႈ ယႂ်ႇၶိုၼ်ႈၼႃႇ။ မိူၼ်ၸိူင်ႉၼၼ်ၶႃႈ။ ၵူၺ်းၵႃႈ ႁဝ်းၶႃႈလူဝ်ႇမီးပၵ်းပိူင်လီၼႃႇၶႃႈ။ ၶေႃႈထီႉသွင်ၼႆႉ ၶေႃႈထီႉၼိုင်ႈၼႆႉ ႁၵ်ႉဢၼ်လႂ် ႁႂ်ႈႁဵတ်းၵၢၼ်ဢၼ်ၼၼ်ႉ။ ၶေႃႈထီႉသွင် ႁႂ်ႈမီးပၵ်းပိူင်လီၼႃႇၶႃႈ။ ၵမ်းၼႆႉ သိုပ်ႇၵႂႃႇထႅင်ႈ ၶေႃႈထီႉသၢမ်ၶႃႈ။ ၶေႃႈထီႉသၢမ် ဢၼ်ၼႆႉတႄႉ လမ်ႇလွင်ႈ တွၼ်ႈတႃႇဝၼ်းမိူဝ်ႈၼႆႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၶၢဝ်းယၢမ်းတူဝ်ၼၼ်ႉၼႆႉ လမ်ႇလွင်ႈလိူဝ်ပိူၼ်ႈဢႃႈ။ မိူဝ်ႈပေႃႈၶႃႈပႆႇတၢႆၼႆႉ မၼ်းဝႃႈ ငဝ်းလၢႆးၼႆႉ လမ်းပေႃးဢမ်ႇၶိုတ်းဢဝ်ႁေ လႅၵ်ႈလၢႆႈဝႆးၼႃႇ။ မိူဝ်ႈၵူႈပွၵ်ႈၼႆႉ ငဝ်းလၢႆးလႅၵ်ႈပဵၼ်ပီ ပဵၼ်လိူၼ် ၸင်ႇၵွႆႈလႅၵ်ႈ။ မိူဝ်ႈလဵဝ်ၼႆႉ လႅၵ်ႈဝၼ်းလႂ်ဝၼ်းၼၼ်ႉလူး ငဝ်းလၢႆးၼႆႉ ၼႄႇ ပေႃႈၶႃႈဝႃႈၸိူင်ႉၼႆ။ ပေႃႈၶႃႈဝႃႈ လမ်းႁႂ်ႈၶိုတ်းငဝ်းလၢႆးၼႆႉ ဢမ်ႇတၼ်းလႆႈ၊ ငဝ်းလၢႆးၼႆႉ လႅၵ်ႈလၢႆႈဝႆးၼႃႇ။ ပေႃႈၶႃႈၼႆႉ ယၢမ်ႈဝႃႈၸိူင်ႉၼႆ။ ၵေႃႈဝႃႈၸိူင်ႉၼၼ်လႄႈ ၵူၼ်းႁဝ်းၶႃႈၼႆႉ လူဝ်ႇလႆႈႁဵၼ်းႁူႉ ၵူႈၶိင်ႇၵူႈယၢမ်းၶႃႈ။ လူဝ်ႇလႆႈႁဵၼ်းႁူႉ ၵူႈဝၼ်း၊ လူဝ်ႇလႆႈႁဵၼ်းတၢင်းႁူႉ ၵူႈၽၢႆႇၽၢႆႇ ၵူႈပၢႆးပၢႆး၊ လူဝ်ႇႁဵၼ်းႁူႉ ၵူႈပိူင်ပိူင်ၶႃႈ။ ပေႃးႁဝ်းႁူႉၽၢႆႇၼိုင်ႈ ဢမ်ႇႁူႉၽၢႆႇၼိုင်ႈၼႆ မၼ်းမိူၼ်ၼင်ႇႁဝ်းတူၺ်း မဵတ်ႉငိုၼ်းၶႃႈ။ မဵတ်ႉငိုၼ်းၼႆႉ ၽၢႆႇၼိုင်ႈတေပဵၼ်ၵွၵ်းႁူဝ်ၵူၼ်း၊ ၽၢႆႇၼိုင်ႈသမ်ႉပဵၼ်မွၵ်ႇၼႆႉၼႃႇ၊ ၽၢႆႇၼိုင်ႈပဵၼ်မွၵ်ႇၼေႃႈ။ ပေႃးၵႂၢမ်းမၢၼ်ႈၼႆႉဝႃႈ ၶွင်းပၢၼ်း ပၢၼ်းၶွင်းၼႆႉၼႃႇ။ ၽၢႆႇၼိုင်ႈပဵၼ်ၵေႃႉႁူဝ်ၵူၼ်း ၽၢႆႇၼိုင်ႈပဵၼ်မွၵ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ငိုၼ်းၼႆႉ မၼ်းမီးသွင်ၽၢႆႇ ၵူႈမဵတ်ႉဢႃႈ။ တၢင်းလင်မၼ်းပဵၼ်မဵဝ်း တၢင်းၼႃႈပဵၼ်မဵဝ်း။ ပေႃးႁဝ်းၶႃႈႁဵၼ်းဢမ်ႇတၼ်း ပေႃးႁဝ်းႁဵၼ်းႁူႉဢမ်ႇတၼ်းၵေႃႈ ႁဝ်းတေႁၼ်ၽၢႆႇလဵဝ်ၵူၺ်း။ ပေႃးႁဝ်းႁၼ်ၽၢႆႇလဵဝ်ၼႆ ႁဝ်းတေဢမ်ႇသူႈပိူၼ်ႈလႆႈ ႁဝ်းဢမ်ႇၶိုတ်းပိူၼ်ႈလႆႈ။ ၵွပ်ႈပိူဝ်ႈဝႃႈ တၢင်းႁူႉၼႆႉ မၼ်းလူဝ်ႇတူၺ်းသွင်ၽၢႆႇ ႁူႉၽၢႆႇပိူၼ်ႈ ႁူႉၽၢႆႇႁဝ်း လီလီ လႄႈ ႁူႉလွင်ႈပိူၼ်ႈ ႁူႉလွင်ႈႁဝ်း လီလီ။ မၼ်းမိူၼ်ၼင်ႇႁဝ်းတူၺ်းငိုၼ်းၼႃႇ ငိုၼ်းၼႆႉ မၼ်းမီးသွင်ၼႃႈ တူၺ်းတၢင်းၼႃႈတၢင်းလင်။ ပေႃးႁူႉဝႃႈ ငိုၼ်းၼႆႉမီးသွင်ၼႃႈၼႆ ႁဝ်းၸင်ႇၵွႆႈႁူႉဝႃႈ ႁဝ်းႁဵၼ်းႁူႉ ငဝ်းလၢႆးဢၼ်ၵိူတ်ႇၶိုၼ်ႈဝၼ်းလႂ်ဝၼ်းၼၼ်ႉ ငဝ်းလၢႆးတူဝ်ၵဝ်ႇ ပၢႆးယူႇလီတူဝ်ၵဝ်ႇ ပၢႆးမၢၵ်ႈမီးတူဝ်ၵဝ်ႇ ပၢႆးယူႇသဝ်းၸဝ်ႈၵဝ်ႇ ၵူၼ်းႁိမ်းႁွမ်းၸဝ်ႈၵဝ်ႇ လဵပ်ႈႁဵၼ်းတူၺ်းငဝ်းလၢႆး ၸမ်ၸမ်တူဝ်ၸဝ်ႈၵဝ်ႇၵွၼ်ႇ ၸင်ႇၵွႆႈသိုပ်ႇ ၵႂၢင်ႈၵႂႃႇ ၵႆၵႂႃႇ ၵႂၢင်ႈၵႂႃႇ ၵႆၵႂႃႇ ႁဵတ်းၼႆ လူဝ်ႇလႆႈႁဵၼ်းႁူႉ တၢင်းႁူႉဢၼ်မီး ပိူၼ်ႈပၼ်မႃး ႁဝ်းၵေႃႈလူဝ်ႇထွမ်ႇ လူဝ်ႇထွမ်ႇႁႂ်ႈမီးသတိၼႃႇ။ ပေႃးထွမ်ႇမႃး ထွမ်ႇႁႂ်ႈမီးသတိ။ ပေႃးႁဝ်းထွမ်ႇလၢႆလၢႆ ပေႃးႁဝ်းဢမ်ႇမီးသတိ ႁဝ်းၵေႃႈဢမ်ႇမၢတ်ႈ ဢမ်ႇမၢႆမၼ်း ဢမ်ႇတွင်းလႆႈ။ လုင်းသြႃႇၼႆႉ ၼင်ႈတီႈလႂ်ၵေႃႈ မီးၵမ်တႅမ်ႈတီႈၼၼ်ႈၼႃႇ။ လုင်းသြႃႇၼင်ႈတီႈလႂ်ၵေႃႈ ၸေႈၵေႃႈမီးၵႃႈၼၼ်ႈ။ ၵွပ်ႈပိူဝ်ႈဝႃႈ ပေႃးဝႃႈ တၢင်းႁူႉဢၼ်မႂ်ႇမႂ်ႇပေႃႇမႃးၼႆႉ တင်းၵမ်တႅမ်ႈတင်းၸေႈၼႆႉ လူဝ်ႇတႅမ်ႈၵမ်းလဵဝ်ၶႃႈ။ ပေႃးႁဝ်းၶႃႈဢမ်ႇတႅမ်ႈၵမ်းလဵဝ်ၼႆႉ ၵမ်းမႃးတေလိုမ်းၶိုၼ်းၶႃႈ။ မီးၵူၼ်းထၢမ်ၵႃႇထႃႇတီႈလုင်းသြႃႇဝႃႈ လုင်းသြႃႇ ၶႂ်ႈလႆႈၵႃႇထႃႇ လုင်းသြႃႇ ဢၼ်ဝႃႈ ၵႃႇထႃႇမီးငိုၼ်းမီးၶမ်းၼၼ်ႉဢေႃႈ၊ ၶႂ်ႈလႆႈၵႃႇထႃႇဢၼ်ပွၵ်ႈထီႇၼၼ်ႉဢေႃႈၼႆ လုင်းသြႃႇသွၼ်ပၼ်ၶဝ်။ ႁိူဝ်ႉ ပေႃးမိူဝ်ႈၽုၵ်ႈၼႆႉ ထူဝ်းမႃးထႅင်ႈဝႃႈ လိုမ်းဢဝ်လုင်းသြႃႇဢေႃႈ ဝႃႈၸိူင်ႉၼႆ။ လုင်းသြႃႇၵေႃႈဝႃႈ မိူၼ်ၵၼ်ၵူႈၵေႃႉၶႃႈ ၵူၼ်းႁဝ်းၼႆႉ ၵွပ်ႈပိူဝ်ႈဝႃႈ ၵိၼ်ၵွၼ်းၽိုၼ်းၵွၼ်းၾႆး မၼ်းၶီႈလူင်ၶီႈလိုမ်းလႆႈၶႃႈဢေႃႈ။ ၼင်ႇႁိုဝ်တေဢမ်ႇလိုမ်းၼႆ ပေႃးသူၸဝ်ႈလၢတ်ႈတေႃႇၶႃႈ သူၸဝ်ႈတႅမ်ႈဝႆႉ မၢႆဝႆႉ ပေႃးဝႃႈႁဝ်းၶႃႈဢုပ်ႇၵၼ်ယဝ်ႉၼႆ သူၸဝ်ႈၶိုၼ်းႁေႃး ႁေႃးႁိုင်ပေႃးတွင်းၶႃႈၼႃႇ ဝႃႈၼႆ။ ပေႃးသူၸဝ်ႈဢမ်ႇႁဵတ်းၼၼ်လႄႈ ဢုပ်ႇသင်ၵေႃႈလိုမ်းၶႃႈဢေႃႈၼႆ ၼႃႇ။ ၵူၼ်းႁဝ်းၼႆႉ ဢၼ်ပိူၼ်ႈလၢတ်ႈႁေလႄႈ ၵိုင်ႉၵၢင်ႉလႆႈယိၼ်းၼႆႉ သမ်ႉပေႃးဝႃႈ ၵျိူၵ်ႈတၢၼ်ႇလႂ်ၵေႃႈယဝ်ႉ ႁူမ်ၸူမ်းတၢၼ်ႇလႂ်ၵေႃႈယဝ်ႉ ပေႃးႁဝ်းဢမ်ႇတႅမ်ႈဝႆႉ ဢမ်ႇမၢႆဝႆႉတႄႉ မၼ်းၵေႃႈၸဵဝ်းလိုမ်းၶိုၼ်းၶႃႈ။ ၵွပ်ႈပိူဝ်ႈဝႃႈ ပၼ်ႁႃၼႆႉ မၼ်းၶဝ်ႈမႃးလၢႆၽၢႆႇလၢႆတၢင်း ၶၢဝ်ႇငၢဝ်းၶဝ်ႈမႃးလၢႆၽၢႆႇလၢႆတၢင်း လွင်ႈတၢင်းဢၼ် ပေႃႇပဵၼ်မႃးတေႃႇၼႃႈသိုဝ်ႈၼႃႈတၼ်းတႃႁဝ်း လွင်ႈၼႃႈႁိူၼ်းတႃယေး လွင်ႈၽူဝ်လွင်ႈမေး လွင်ႈၵၢၼ်ငိုၼ်းၵၢၼ်ငၢၼ်း လွင်ႈယူႇလွင်ႈသဝ်း လွင်ႈၵိၼ်လွင်ႈယမ်ႉ ၵၢၼ်ငၢၼ်းၵူႈသမ်ႇသႅၼ်းပိူင်ၼႆႉ မၼ်းၶဝ်ႈမႃးၼႂ်းပၢႆးဝူၼ်ႉႁဝ်း ၶဝ်ႈမႃးၼႂ်းဢွၵ်းဢေႃႁဝ်း။ ၵွပ်ႈပိူဝ်ႈဢွၵ်းဢေႃႁဝ်း သမ်ႉလူဝ်ႇပဵၼ်ထတ်းသၢင်ႁႂ်ႈလႆႈၸီႉသင်ႇတိၵ်းတိၵ်း ၵွပ်ႈပိူဝ်ႈၸိူင်ႉၼၼ်လႄႈလိုမ်း။ ပေႃးဝႃႈထွမ်ႇသေ ပေႃးဢမ်ႇၶႂ်ႈလိုမ်းၼႆလႄႈ လူဝ်ႇတႅမ်ႈဝႆႉၶႃႈ လူဝ်ႇတႅမ်ႈဝႆႉ လူဝ်ႇမၢႆဝႆႉၶႃႈ ၼႃႇ။ တႅမ်ႈဝႆႉ မၢႆဝႆႉ တင်းၸေႈတင်းၵမ်တႅမ်ႈၼႆႉ လူဝ်ႇဝီႇရိယဝႆႉတႃႇသေႇ။ မိူဝ်ႈႁဝ်းလႆႈယိၼ်းၶေႃႈၵႂၢမ်းဢၼ်ၶႅမ်ႉၶႅမ်ႉ ႁဝ်းၵေႃႈတႅမ်ႈဝႆႉ။ မိူဝ်ႈႁဝ်းလႆႈယိၼ်းတၢင်းႁူႉမႂ်ႇမႂ်ႇ ႁဝ်းၵေႃႈတႅမ်ႈဝႆႉ ၼႃႇ။ ပေႃးႁဝ်းမီးတၢင်းႁူႉလီလီ ႁဝ်းၵေႃႈယႃႇပေၵဵပ်းဝႆႉၵေႃႉလဵဝ်။ ပေႃးဢၼ်လႂ်မီးၽွၼ်းလီ ႁဝ်းၵေႃႈလူဝ်ႇသိုပ်ႇလၢတ်ႈၼႄၵူၼ်းတင်းၼမ်။ ပေႃးပိူၼ်ႈဝႃႈ ၵူၼ်းၵေႃႉလဵဝ်ၼႆႉ မၼ်းပဵၼ်ဝၢၼ်ႈ မႆႉတူၼ်ႈလိူၼ် မႆႉတူၼ်ႈလဵဝ် ဢမ်ႇပဵၼ်လူင်ၶဵဝ် ၼႃႇ။ မႆႉတူၼ်ႈၼိုင်ႈ ပိူၼ်ႈဝႃႈလူင်ၶဵဝ်၊ ၵူၼ်းၵေႃႉလဵဝ် ပိူၼ်ႈဝႃႈဝၢၼ်ႈ၊ ၵူၼ်းႁိူၼ်းလဵဝ် ပိူၼ်ႈၵေႃႈဢမ်ႇႁွင်ႉဝၢၼ်ႈ၊ မႆႉတူၼ်ႈလဵဝ် ပိူၼ်ႈၵေႃႈဢမ်ႇႁွင်ႉလူင်ၶဵဝ် ၼႆၶႃႈ။ ငႃးမဵတ်ႉၼိုင်ႈ ဢမ်ႇပဵၼ်ၼမ်ႉမၼ်း ၼႆ ၵႂၢမ်းပိူၼ်ႈဝႃႈဝႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇမီးတၢင်းႁူႉ ဢၼ်တူဝ်ႁဝ်းၵေႃႈလူဝ်ႇမီး ယဝ်ႉၵေႃႈ ႁဝ်းလူဝ်ႇပဵၼ်ၽူႈဢၼ်ပိုၼ်ၽႄႈ ႁႂ်ႈၵူၼ်းတင်းၼမ်လႆႈႁူႉ။ ဢေႃႈ ပေႃးၸိူင်ႉၼႆၼႆႉ တေႁဵတ်းႁႂ်ႈႁဝ်းၶိုၼ်ႈယႂ်ႇမႂ်ႇသုင်ၼႆႉ ႁဝ်းၵေႃႈလူဝ်ႇပိုၼ်ၽႄႈတၢင်းႁူႉႁဝ်းပၼ် ၵူၼ်းတင်းၼမ် ႁႂ်ႈလႆႈယိၼ်းၵၼ်။ ပိူၼ်ႈၵျႃႉလိူဝ်ႁဝ်းမီးတင်းၼမ် ၼႃႇ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းပဵင်းၵၼ်ၶႃႈ။ ပိင်ႇၺႃႇမၼ်းပဵင်းၵၼ်။ ဢၼ်ပိူၼ်ႈတႅမ်ႇလိူဝ်ႁဝ်းၵေႃႈမီး၊ ဢၼ်ပိူၼ်ႈသုင်လိူဝ်ႁဝ်းၵေႃႈမီး။ ဢၼ်ပိူၼ်ႈမီးပိင်ႇၺႃႇၼမ်လိူဝ်ႁဝ်းၵေႃႈ မီးတင်းၼမ်၊ ဢၼ်ပိူၼ်ႈမီးတၢင်းႁူႉၼမ်လိူဝ်ႁဝ်းၵေႃႈ မီးတင်းၼမ်။ ၵွပ်ႈပိူဝ်ႈဝႃႈၼၼ်လႄႈ တၢင်းႁူႉပိင်ႇၺႃႇၼႆႉ ႁဝ်းၶႃႈဢမ်ႇလူဝ်ႇသိူင်ႇဝႆႉ ဢမ်ႇလူဝ်ႇသိမ်းဝႆႉ။ သင်ဝႃႈၽႂ်ႁူႉၸိူင်ႉႁိုဝ် ၽႂ်မေႃၸိူင်ႉႁိုဝ်ၵေႃႈ လူဝ်ႇလႆႈသိုပ်ႇပိုၼ်ၽႄႈ ႁႂ်ႈၵူၼ်းတင်းၼမ်လႆႈႁပ်ႉႁူႉႁပ်ႉငိၼ်း ၸင်ႇၵွႆႈမီးဢၵျူဝ်း ၸင်ႇၵွႆႈမီးၽွၼ်းလီ။ ၼၼ်ႉလႄႈ လူဝ်ႇလႆႈႁႃတၢင်းႁူႉဢၼ်မႂ်ႇတႃႇသေႇ။ တၢင်းႁူႉဢၼ်ၵဝ်ႇၼၼ်ႉမီးဝႆႉ တၢင်းႁူႉဢၼ်မႂ်ႇၼႆႉၵေႃႈ လူဝ်ႇလႅၵ်ႈလၢႆႈႁေ ယိပ်းတိုဝ်းၵႂႃႇ။ သင်ဝႃႈၸဝ်ႈၵဝ်ႇၵႃႉသုမ်းၼႆၵေႃႈ ယႃႇပေၸႂ်လဵၵ်ႉ။ ၵွပ်ႈပိူဝ်ႈဝႃႈ ၵူၼ်းၵႃႉၼႆႉ လွင်ႈသုမ်းလွင်ႈမျၢတ်ႈၼႆႉ မၼ်းၵိုၵ်းၵၼ်မႃး။ ပေႃးသုမ်း ႁဝ်းၵေႃႈဢဝ်ပဵၼ်တွၼ်ႈသွၼ်၊ ပေႃးမျၢတ်ႈၼႃႇ ႁဝ်းၵေႃႈပဵၼ်ၵူၼ်းမီးသုၼ်ႇမီးမၢၼ်။ သုမ်းၵေႃႈယဝ်ႉ မျၢတ်ႈၵေႃႈယဝ်ႉ ႁဝ်းတိုၼ်းလူဝ်ႇလႆႈၵႃႉတေႃႇ။ ႁဝ်းသိုပ်ႇၵႃႉတိၵ်းတိၵ်း ႁဝ်းၵေႃႈတေပဵၼ်ပေႃႈၵႃႉမႄႈၵႃႉ။ သုမ်းၵေႃႈယႃႇပေၶၢၼ်ႉ၊ သုမ်းၵေႃႈယႃႇပေလႃႇ၊ သုမ်းၵေႃႈယႃႇပေလၢပ်ႇ၊ သုမ်းၵေႃႈယႃႇပေပေႃး၊ ႁဵတ်းတိၵ်းတိၵ်း။ ၵၢၼ်သင်ၵေႃႈယဝ်ႉ ပေႃးမၼ်းၽိတ်း ဢဝ်တွၼ်ႈဢၼ်ၽိတ်းၼၼ်ႉ မႃးပဵၼ်တွၼ်ႈသွၼ်ႁဝ်း။ ၵၢၼ်သင်ၵေႃႈယဝ်ႉ ပေႃးႁဝ်းလႆႈလူႉသုမ်း ႁဝ်းၵေႃႈယႃႇပေၸႂ်လဵၵ်ႉ ယႃႇပေၸႂ်တူၵ်း၊ ႁႂ်ႈဢဝ်မႃးပဵၼ်တွၼ်ႈသွၼ်ႁဝ်းဝႃႈ ၵွပ်ႈသင်လႄႈပဵၼ်ၸိူင်ႉၼႆၼေႃႈၼႆ ဢဝ်မႃးထတ်းသၢင် ၸႂ်ႉပိင်ႇၺႃႇထတ်းသၢင် ၸႂ်ႉသတိပၺ်ႇၺႃႇထတ်းသၢင်။ ၸဝ်ႈၵဝ်ႇပဵၼ်ၵူၼ်းမီးဢွၵ်းဢေႃ မိူၼ်ၼင်ႇပိူၼ်ႈ။ ဢွၵ်းဢေႃႁဝ်းၼႆႉ ပေႃးႁဝ်းၸႂ်ႉၼႆ မၼ်းတေလႅတ်းမႃးတိၵ်းတိၵ်း။ ပေႃးႁဝ်းဢမ်ႇၸႂ်ႉ မၼ်းဢမ်ႇလႅတ်းၶႃႈ။ မၼ်းမိူၼ်ၵူၼ်းၵႂႃႇသွၼ်လၢႆးဢႃႈ၊ ၵႂႃႇသွၼ်လၢႆးမႃးယဝ်ႉ ပေႃးဢမ်ႇၽိုၵ်းဢုတႃႇသေႇၼႆ မၼ်းတေလိုမ်းလွၵ်းၶိုၼ်း။ ၵူၺ်းၵႃႈ ပေႃးႁဝ်းသွၼ်မႃးၼႆႉ ပေႃးႁဝ်းမႃးႁွတ်ႈႁိူၼ်း ႁဝ်းၵေႃႈၽိုၵ်းၵူႈဝၼ်းၵူႈဝၼ်း၊ တိုၼ်ႇမႃးၵၢင်ၼႂ် ႁဝ်းၽိုၵ်းတိၵ်းတိၵ်း၊ ဝၢႆးမႃး ႁဝ်းတေၵျႃႉလိူဝ်သြႃႇႁဝ်းၵၼ်ၼႃႇ။ ၵွပ်ႈပိူဝ်ႈဝႃႈ ႁဝ်းပဵၼ်ၵူၼ်းတီႈၽိုၵ်းၼႃႇ၊ ၽိုၵ်းႁႂ်ႈမၼ်းၶႅမ်ႉလိူဝ်ၵဝ်ႇ။ ဢၼ်ပဵၼ်တၢင်းႁူႉၵေႃႈမိူၼ်ၵၼ်၊ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈတၢင်း။ မၢင်ၵေႃႉလၢတ်ႈလႆႈၶႅမ်ႉ၊ မၢင်ၵေႃႉလၢတ်ႈဢမ်ႇလႆႈၶႅမ်ႉ၊ မၢင်ၵေႃႉသပ်းလႅင်းလႆႈလီ၊ မၢင်ၵေႃႉသပ်းလႅင်းဢမ်ႇလႆႈလီ။ မၼ်းပဵၼ်လူၺ်ႈပႃႇရမီႇၵူၼ်းႁဝ်း မၼ်းဢမ်ႇပဵင်းၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇၶတ်းၸႂ် ႁႂ်ႈဢဝ်တၢင်းႁူႉဢၼ်ႁဝ်းဝႃႈ မီးၽွၼ်းလီၼၼ်ႉၼႃႇ သိုပ်ႇပိုၼ်ၽႄႈပၼ်ၵၼ်ၼမ်ၼမ်၊ ႁႂ်ႈပဵၼ်ၸၢဝ်းၶိူဝ်းဢၼ်မီးတၢင်းႁူႉ လွင်ႈတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ။ တၢင်းႁူႉၵူႈပၢႆးပၢႆး တၢင်းႁူႉၵူႈၽၢႆႇၽၢႆႇ တၢင်းႁူႉၵူႈပိူင်ပိူင် ၵၢၼ်မၢၵ်ႈမီး ၵၢၼ်ၽုၵ်ႇသွမ်ႈ ၵၢၼ်လဵင်ႉလူတူဝ်သတ်း ၵၢၼ်ၵႃႉၶၢႆ ၵၢၼ်ႁႃငိုၼ်း ၵူႈလွင်ႈၵူႈပၢႆး တေလႆႈႁဵၼ်းႁူႉ။ ပေႃးႁဝ်းဢမ်ႇႁဵၼ်းႁူႉၼႆ ႁဝ်းဢမ်ႇၶိုတ်းပိူၼ်ႈ၊ ႁဝ်းလူဝ်ႇႁဵၼ်းႁူႉ။ မိူဝ်ႈလဵဝ်ၼႆႉ ပိင်ႇၺႃႇၼႆႉ ဢမ်ႇလႆႈၵႂႃႇႁဵၼ်းတီႈလႂ်ၶႃႈ။ ပိုတ်ႇတူၺ်းၼႂ်းမိုဝ်းထိုဝ်ၸဝ်ႈၵဝ်ႇၼႃႇ။ ပေႃးၵႂၢမ်းတႆးၵေႃႈဝႃႈ ပိုတ်ႇတူၺ်းၼႂ်းၽူင်းၸဝ်ႈၵဝ်ႇလႄႈ။ ၼႂ်းၽူင်းၼႆႉ မၼ်းမိူၼ်ၸိူင်ႉသႅင်ႇၼႃႇ၊ မိူၼ်ၸိူင်ႉသႅင်ႇ ႁဝ်းၵႂႃႇၵိၼ် တၢင်းၵိၼ်ၼႂ်းသႅင်ႇၼႆႉ ႁဝ်းသင်ႇၵိၼ်လႆႈၵူႈမဵဝ်းဢမ်ႇၸႂ်ႈ။ ႁဝ်းၶႂ်ႈၵိၼ်သင်ၵေႃႈ ႁဝ်းသင်ႇၵိၼ်တၢင်းၵိၼ် ဢၼ်ႁဝ်းၶႂ်ႈၵိၼ်။ ပေႃးႁဝ်းမီးၽူင်းၼႆႉ မိူၼ်ၼၼ်ၼႃႇ။ တၢင်းႁူႉၼႆႉ ႁဝ်းၶႂ်ႈလႆႈမဵဝ်းလႂ်ၼႆၼႆႉ မီးၼႂ်းၽူင်းၼႆႉၵူႈမဵဝ်းၶႃႈ။ ႁဝ်းတေႁဵၼ်းႁူႉၽၢႆႇလႂ် ႁႂ်ႈႁဝ်းႁူႉၸႅင်ႈၸႅင်ႈလႅင်းလႅင်းၼႆႉ ႁဝ်းတေၶႂ်ႈႁူႉၽၢႆႇလႂ်ၼႆႉ ႁဝ်းၶဝ်ႈၵႂႃႇၼႂ်းၽူင်း တူၺ်းၵႂႃႇၼႂ်းယူႇထုပ်ႉ မီးၵူႈမဵဝ်းၶႃႈၼႃႇ ပေႃႈမႄႈပီႈၼွင်ႉၶဝ်။ ယဝ်ႉၵေႃႈ ၽူင်းၼႆႉၼႃႇ ၵျႃႉလိူဝ်ၶမ်းထႅင်ႈၵႂႃႇၼေႃႈ။ ပေႃးႁဝ်းသိုဝ်ႉၶမ်းသႂ်ႇဝႆႉ 5 ဝၢတ်ႇၼႆ တီႈတူဝ်ႁဝ်းၼႃႇ မၢင်ပွၵ်ႈၸူၼ်မႃးဢဝ် ႁဝ်းၵေႃႈသုမ်း၊ မၢင်ပွၵ်ႈႁဝ်းဢဝ်လိုမ်း ႁဝ်းၵေႃႈတူၵ်းႁၢႆဢႃႈ၊ မၢင်ပွၵ်ႈ ႁဝ်းႁၵ်ႉၶမ်းၼႃႇ ႁဝ်းၵေႃႈဝႆႉၼွၼ်းၵွမ်ႇမၼ်း ၵူႈၶိုၼ်းၵူႈၶိုၼ်း မၼ်းၵေႃႈဢမ်ႇပၼ်ဢၵျူဝ်းသင်တီႈႁဝ်းသေမဵဝ်း။ ၵူၺ်းၵႃႈ ပေႃးႁဝ်းမီးၽူင်းၼႆႉၼႃႇ ပေႃးႁဝ်းမီးၽူင်းၼႆႉ ပေႃးႁဝ်းတၼ်းမိူဝ်ႈလႂ် ႁဝ်းၽုၺ်ႇတူၺ်း ၵႃႈၼင်ႇတၢင်းႁူႉၼႂ်းမိူင်းၵူၼ်းၶူင်းၵၢင်ၼႆႉ ႁဝ်းလႆႈႁူႉၵူႈမဵဝ်း။ ႁဝ်းၶႂ်ႈႁၼ်ၵေႃႈ ႁဝ်းႁၼ်တင်းၼမ်တင်းလၢႆ၊ ႁဝ်းၶႂ်ႈႁူႉ ႁဝ်းၵေႃႈႁူႉတင်းၼမ်တင်းလၢႆ။ ၸင်ႇဝႃႈ ပေႃႈမႄႈပီႈၼွင်ႉၶဝ် သိုဝ်ႉၽူင်းၶႅမ်ႉၶႅမ်ႉၼႃႇ၊ သိုဝ်ႉၽူင်းၶႅမ်ႉၶႅမ်ႉ လဵပ်ႈႁဵၼ်း ႁဵၼ်းႁူႉ ႁႃတၢင်းႁူႉဢၼ်မႂ်ႇမႂ်ႇ။ တႃႇတေၶႂ်ႈၵိၼ်ၽၵ်းဝၢၼ် လၢႆးႁဵတ်းၽၵ်းၼႆၵေႃႈ ပိူၼ်ႈသွၼ်၊ လၢႆးႁဵတ်းၶဝ်ႈႁဵတ်းၽၵ်း လၢႆးႁုင်ၽၵ်း ၵၢၼ်ၼင်ႇတၢင်းမေႃၵူႈမဵဝ်းၼႆႉ မၼ်းယူႇၼႂ်းၽူင်းၼႆႉၶႃႈ ပေႃႈမႄႈပီႈၼွင်ႉၶဝ် ၼႃႇ။ လၢႆးပွင်းဢီႈယႃ လၢႆးယူတ်းယႃ ပဵၼ်ယေႃးၵႃႇသင် ၸိူဝ်းၼႆႉ တႅမ်ႈၶဝ်ႈၵႂႃႇလႃႈ မီးၼႂ်းၽူင်း ၵူႈသၢမ်သႅၼ်ပိူင်ၶႃႈ။ ၵျႃႉလိူဝ်ထႅင်ႈၶမ်းၵွၼ်ႇၼေႃႈ ၼႃႇ ၵျႃႉလိူဝ်ၶမ်း မီးၽူင်းၼႆႉ ၵျႃႉလိူဝ်ၶမ်း။ ၵွပ်ႈၼၼ်လႄႈ လူဝ်ႇမီးၽူင်းလီလီ မီးသွင်ၶိူင်ႈ သၢမ်ၶိူင်ႈၵေႃႈလႆႈ ပိူၼ်ႈဝႃႈသင်ၶႃႈ သိုဝ်ႉဝႆႉ။ ႁဝ်းလူဝ်ႇလႆႈ ႁဝ်းလူဝ်ႇလဵပ်ႈႁဵၼ်းဢဝ်တၢင်းႁူႉ ၼႃႇ။ ပိူၼ်ႈဝႃႈ ၵႂၢမ်းထႆးၼႆႉ ပိူၼ်ႈဝႃႈ ความคิดสร้างสรรค์ ၼႃႇၶႃႈ ความคิดสร้างสรรค์။ ပေႃးႁဝ်းႁဵတ်းလွင်ႈ สร้างสรรค์ ၼႆႉ တူဝ်ၸဝ်ႈၵဝ်ႇၵေႃႈ ၶိုၼ်ႈယႂ်ႇမႂ်ႇသုင်၊ ပိူၼ်ႈၵေႃႈလႆႈၶိုၼ်ႈယႂ်ႇၸွမ်း။ ပေႃးပဵၼ်ၵႂၢမ်းတႆးႁဝ်း တေလႆႈဝႃႈ ပၢႆးဝူၼ်ႉ ဢၼ်ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈဢႃႈ၊ ပၢႆးဝူၼ်ႉၶိုၼ်ႈယႂ်ႇမႂ်ႇသုင်ဢႃႈ၊ ပၢႆးဝူၼ်ႉဢၼ်ၶိုတ်းၵၢပ်ႈၶိုတ်းပၢၼ်ဢႃႈ၊ ပၢႆးဝူၼ်ႉဢၼ်ဢွၼ်ပိူၼ်ႈလႆႈလီဢႃႈ၊ ပၢႆးဝူၼ်ႉဢၼ်ဢွၼ်ပိူၼ်ႈႁၼ်တီႈသၢႆလႅင်း၊ ၵၢၼ်မၢၵ်ႈမီး ၵၢၼ်ယူႇသဝ်း ၵၢၼ်တူင်ႇဝူင်းၵူၼ်းၵူႈမဵဝ်းမဵဝ်း ပိူၼ်ႈႁွင်ႉဝႃႈ ပၢႆးဝူၼ်ႉ สร้างสรรค์ ၼႃႇၶႃႈ ဝႃႈၵႂၢမ်းထႆး။ ပေႃးၵႂၢမ်းတႆးႁဝ်းၵေႃႈ ပဵၼ်ပၢႆးဝူၼ်ႉဢၼ်ၶိုၼ်ႈယႂ်ႇမႂ်ႇသုင်၊ ပၢႆးဝူၼ်ႉဢၼ်ပူၵ်းပွင်လွင်ႈၶိုၼ်ႈယႂ်ႇ လွင်ႈမၢၵ်ႈမီး လွင်ႈၶိုၼ်ႈယႂ်ႇမႂ်ႇသုင် ႁဵတ်းၼႆ။ ႁဝ်းလူဝ်ႇမီးပၢႆးဝူၼ်ႉၸိူင်ႉၼၼ်။ ပေႃးတေလၢတ်ႈၵႂၢမ်းၼႆၵေႃႈ ပေႃးမီးၽွၼ်းလီၵေႃႈလၢတ်ႈ၊ ပေႃးဢမ်ႇမီးၽွၼ်းလီၵေႃႈ ဢမ်ႇလူဝ်ႇလၢတ်ႈ။ ႁဵတ်းၵေႃႉၵူၼ်း ပေႃးမီးၽွၼ်းလီၵေႃႈႁဵတ်းၵေႃႉ၊ ပေႃးဢမ်ႇမီးၽွၼ်းလီၵေႃႈ ဢမ်ႇလူဝ်ႇႁဵတ်းၵေႃႉ၊ သဵင်ႈၶၢဝ်းယၢမ်းလၢႆလၢႆၵူၺ်း။ တေႁဵတ်းသင်ၵေႃႈ သိူဝ်လၢႆၶၢဝ်းယၢမ်း၊ ပေႃးမီးၽွၼ်းလီၵေႃႈႁဵတ်း၊ ပေႃးဢမ်ႇမီးၽွၼ်းလီၵေႃႈ ဢမ်ႇလူဝ်ႇႁဵတ်း။ ၵၢၼ်လွင်ႈလႂ်ၵေႃႈယဝ်ႉ၊ ၵၢၼ်မၢၵ်ႈမီးၵေႃႈယဝ်ႉ၊ ၵၢၼ်ၵုသူဝ်ႇၵေႃႈယဝ်ႉ၊ ၵၢၼ်ပိင်ႇၺႃႇၵေႃႈယဝ်ႉ၊ ပေႃးၸဝ်ႈၵဝ်ႇဢမ်ႇလႆႈ ပိင်ႇၺႃႇၵေႃႈဢမ်ႇလႆႈ၊ တၢင်းႁူႉၵေႃႈဢမ်ႇလႆႈ၊ ၵုသူဝ်ႇၵေႃႈဢမ်ႇလႆႈ၊ ဢၵျူဝ်းၵေႃႈဢမ်ႇမီးၼႆႉ ယႃႇပေသဵင်ႈၶၢဝ်းယၢမ်းၸွမ်းမၼ်းၼႃႇ၊ ယႃႇပေသဵင်ႈၶၢဝ်းယၢမ်းၸွမ်းမၼ်း။ ပေႃးၵူၼ်းတႆးၵေႃႉႁဝ်းမႃးလႄႇႁဝ်းၼႆႉ၊ ပေႃးတႆးၵေႃႉႁဝ်းမႃးလႄႇႁဝ်းၼႆႉ မၼ်းတေမႃးလၢတ်ႈထိုင်ၸိုဝ်ႈပိူၼ်ႈၼေႃႈ၊ မႃးလၢတ်ႈထိုင်ၸိုဝ်ႈ ၵေႃႉၼၼ်ႉပဵၼ်ၼၼ် ၵေႃႉၼၼ်ႉပဵၼ်ၼႆ ၵေႃႉၼႆႉပဵၼ်ၼၼ် ၵေႃႉၼၼ်ႉပဵၼ်ၼၼ်ၼႃႇ၊ မၼ်းမႃးလႄႇႁဝ်းဢႃႈ။ တႆးၵေႃႉႁဝ်းမႃးလႄႇႁဝ်း မႃးလၢတ်ႈထိုင်ၸိုဝ်ႈပိူၼ်ႈၼႃႇ။ ယဝ်ႉ ပေႃးမၼ်းၵႂႃႇလႄႇပိူၼ်ႈၼႆ မၼ်းသမ်ႉတေလၢတ်ႈထိုင်ၸိုဝ်ႈႁဝ်း ၵူၼ်းၸိူဝ်းၼၼ်ႉ။ ဢၼ်ၸိူဝ်းၼႆႉၼႆႉ ၵူၼ်းၸိူဝ်းၼႆႉၼႆႉ ပိူၼ်ႈႁွင်ႉဝႃႈ ၵူၼ်းမီးပၢႆးဝူၼ်ႉထွၼ်ၼႆၶႃႈဝႃႈ၊ ပၢႆးဝူၼ်ႉထွၼ် ထွၼ်ၵႂႃႇတၢင်းလင်တိၵ်းတိၵ်း၊ ပၢႆးဝူၼ်ႉထွႆလင်ဢႃႈ ၵူၼ်းၸိူဝ်းၼႆႉ။ ယႃႇပေႁဵတ်းၵေႃႉၶဝ်၊ ယႃႇပေဢုပ်ႇၸွမ်းၶဝ်။ ၵွပ်ႈဝႃႈ မၼ်းမႃးလႄႇႁဝ်းၵေႃႈ မၼ်းမႃးဢုပ်ႇထိုင်ၸိုဝ်ႈပိူၼ်ႈၵူၺ်းၼႃႇ။ ပေႃးႁဝ်းဢမ်ႇဢုပ်ႇ မၼ်းၵေႃႈၵႂႃႇလႄႇတၢင်ႇၵေႃႉ၊ မၼ်းၵေႃႈဢဝ်ႁဝ်းၼႆႉ ၵႂႃႇလၢတ်ႈၸိုဝ်ႈႁဝ်းၼႆႉၼႄပိူၼ်ႈထႅင်ႈၼႆ။ မၼ်းပဵၼ်ၵူၼ်းတီႈပၢႆးဝူၼ်ႉထွႆလင်ဢႃႈ၊ ပၢႆးဝူၼ်ႉႁူၼ်လင်ဢႃႈ။ တၢင်းဝူၼ်ႉဢၼ်ႁူၼ်လင်ၼႆႉ မၼ်းၶိုၼ်ႈယႂ်ႇလႆႈ။ ၵူၼ်းႁဝ်းၼႆႉ လူဝ်ႇမီးပၢႆးဝူၼ်ႉၶိုၼ်ႈၼႃႈ၊ သွၵ်ႈႁႃတၢင်းႁူႉ ႁဵၼ်းႁႃတၢင်းႁူႉဢၼ်မႂ်ႇမႂ်ႇ ၼၼ်ႉၼႃႇ။ ပေႃးလၢတ်ႈဢွၵ်ႇမႃးၼႆၵေႃႈ ပဵၼ်ၶေႃႈၵႂၢမ်းမႂ်ႇ ပဵၼ်တၢင်းႁူႉမႂ်ႇ ပဵၼ်ဢၼ်ႁဝ်းပႆႇယၢမ်ႈႁၼ် ပႆႇယၢမ်ႈယိၼ်း ပႆႇယၢမ်ႈႁူႉ။ ပေႃးႁဝ်းလႆႈယိၼ်း ႁဝ်းၵေႃႈထတ်းသၢင်တူၺ်း ပဵၼ်လႆႈတႄႉ ဢမ်ႇပဵၼ်လႆႈတႄႉ ႁဝ်းၵေႃႈတေလႆႈၸႂ်ႉဢွၵ်းဢေႃ ထတ်းသၢင်တူၺ်း။ ပိူၼ်ႈလၢတ်ႈ ပဵၼ်ၵႂၢမ်းမႂ်ႇ ပဵၼ်ဝေႃးႁႃရမႂ်ႇ ပဵၼ်တၢင်းႁူႉမႂ်ႇ ပဵၼ်ၵၢၼ်မၢၵ်ႈမီး ဢၼ်ပိူၼ်ႈႁဵတ်းတူဝ်လဵဝ်ၼႆႉ လၢႆးမႂ်ႇမႂ်ႇၼႆႉ ပိူၼ်ႈႁဵတ်းၼႆၼႆ။ ၵၢၼ်မၢၵ်ႈမီးၼႆႉ လႆႈငိုၼ်းလီၼႃႇ ၼႆႁဵတ်းၼႆ။ ၵၢၼ်ၽုၵ်ႇသွမ်ႈၼႃႇ ပိူၼ်ႈၽုၵ်ႇမဵဝ်းၼႆႉ ပေႃးၽုၵ်ႇမဵဝ်းၼႆႉ ၼႆၶၢႆလီၼႃႇ။ မၢၵ်ႇမႆႉမဵဝ်းၼႆႉ ပေႃးၶၢႆဢႃႈ မိူဝ်းၶၢႆၵႂႃႇမိူင်းၼႆႉ ၶၢႆၵႂႃႇမိူင်းၼႆႉ ၶၢႆလီၼႃႇၼႆ။ လွင်ႈၽုၵ်ႇသွမ်ႈ ၽုၵ်ႇမဵဝ်းလႂ်ၶၢႆလႆႈလီ မဵဝ်းလႂ်လႆႈၵႃႈယႂ်ႇ လဵင်ႉတူဝ်သတ်းမဵဝ်းလႂ် လဵင်ႉယဝ်ႉၵေႃႈ လႆႈၶၢႆလႆႈငိုၼ်းၼမ် ပဵၼ်ၵူၼ်းမီး ပဵၼ်သထေး။ ႁဵတ်းသူၼ်ႁဵတ်းၼႃးမဵဝ်းလႂ် ႁဵတ်းၽုၵ်ႇသွမ်ႈမဵဝ်းလႂ် ပေႃးႁဵတ်းဢဝ်လႆႈၶၢႆ လႆႈငိုၼ်းၼမ် ပဵၼ်ၵူၼ်းမီးၼႆ ပိူၼ်ႈဢုပ်ႇလွင်ႈၶိုၼ်ႈယႂ်ႇမႂ်ႇသုင်။ ပေႃးၵူၼ်းၼႆႉ ပေႃးဢုပ်ႇလွင်ႈၶိုၼ်ႈယႂ်ႇမႂ်ႇသုင် ပေႃးမၼ်းတၢင်းႁဵတ်းတၢင်းလၢတ်ႈမၼ်းၸိူင်ႉၼၼ်ၼႆ မၼ်းတေၶႅမ်ႉ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇလႆႈႁဵတ်းလွင်ႈၶိုၼ်ႈယႂ်ႇမႂ်ႇသုင်။ ၵမ်း ထၢႆႇထွတ်ႈသွတ်ႇယူႇ။ ၵိုတ်းထႅင်ႈၶေႃႈၶႃႈ ၶေႃႈထီႉသီႇၶႃႈ ၵမ်းၼႆႉ။ ၶေႃႈထီႉၼိုင်ႈၼႆႉ ႁၵ်ႉၵၢၼ်ဢၼ်လႂ်ႁဵတ်းဢၼ်ၼၼ်ႉ။ ၶေႃႈထီႉသွင် ႁႂ်ႈမီးပၵ်းပိူင်လီ။ ၶေႃႈထီႉသၢမ် ႁဵၼ်းႁူႉတၢင်းႁူႉဢၼ်မႂ်ႇတႃႇသေႇ ႁႂ်ႈႁဵၼ်းႁူႉတၢင်းႁူႉဢၼ်မႂ်ႇမႂ်ႇတႃႇသေႇ။ ၶေႃႈထီႉသီႇ ႁဵတ်းၵၢၼ်ဢၼ်လႂ် ႁႂ်ႈႁဵတ်းသိုပ်ႇ ၵပ်းၵပ်းတၢမ်းတၢမ်းၼႃႇ။ ၶေႃႈထီႉသီႇၼႆႉၼႃႇ ႁဵတ်းၵၢၼ်ဢၼ်လႂ် ႁႂ်ႈသိုပ်ႇႁဵတ်း ၵပ်းၵပ်းတၢမ်းတၢမ်း ႁဵတ်းၵႂႃႇတိၵ်းတိၵ်းၼႃႇ။ ပေႃးဝႃႈၸဝ်ႈၵဝ်ႇတေႁဵတ်းသင်ၼႆ ၸဝ်ႈၵဝ်ႇ ယႃႇပေၵႂႃႇဢုပ်ႇၼႄပိူၼ်ႈ ၸဝ်ႈၵဝ်ႇဢမ်ႇလူဝ်ႇလၢတ်ႈၼႄပိူၼ်ႈ။ ပေႃးဝႃႈ တၢင်းယိူင်းဢၢၼ်းၸဝ်ႈၵဝ်ႇ တၢင်းမုင်ႈမွင်းၸဝ်ႈၵဝ်ႇၼႆႉ ပဵၼ်ၵုသူဝ်ႇၸဝ်ႈၵဝ်ႇ ထုၵ်ႇလႆႈႁဵတ်းၵၢၼ်ဢၼ်ၼၼ်ႉၼႃႇ။ သင်ဝႃႈၸဝ်ႈၵဝ်ႇႁဵတ်းၵၢၼ်ဢၼ်လႂ်ၵေႃႈ ႁႂ်ႈႁဵတ်းၵႂႃႇတိၵ်းတိၵ်းဢႃႉ ၶတ်းၸႂ်ႁဵတ်း ၵပ်းၵပ်းတၢမ်းတၢမ်းၵၼ် ယႃႇၵိုတ်း ယႃႇလိုဝ်ႈ ယႃႇႁူၼ်လင် ယႃႇယွမ်းၵၢၼ်ႉ။ ပေႃးဝႃႈၸဝ်ႈၵဝ်ႇတေႁဵတ်းၵၢၼ်သင် ၸဝ်ႈၵဝ်ႇၵႂႃႇလၢတ်ႈၼႄပိူၼ်ႈၼႆ ပိူၼ်ႈၼၼ်ႉမၼ်းပဵၼ်ပၢႆးဝူၼ်ႉၶွင်ပိူၼ်ႈ မၼ်းတေလၢတ်ႈဝႃႈ မၼ်းပဵၼ်လႆႈ ႁိူဝ်ႉလၢႆလၢႆၵေႃႈ မဵဝ်းၼႆႉငၢႆႈ မဵဝ်းၼၼ်ႉယၢပ်ႇၼႃႇ မၼ်းပဵၼ်ပၢႆးဝူၼ်ႉပိူၼ်ႈ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းတေႁဵတ်းသင်ၼႆ ပေႃးႁဝ်းဝူၼ်ႉလႆႈၼႆ ႁဝ်းလူဝ်ႇတႅပ်းတတ်းႁင်းၵူၺ်း။ သင်ဝႃႈဢွင်ႇၼႆၵေႃႈ ႁဝ်းပဵၼ်လၢပ်ႈလီ ၸူဝ်ႈလီ ၵၢမ်ႇလီၶွင်ႁဝ်း ပေႃးဢွင်ႇ။ ပေႃးဝႃႈမၼ်းဢွင်ႇၵေႃႈ ဢဝ်ပဵၼ်တွၼ်ႈသွၼ် ႁဝ်းၵေႃႈလႆႈတွၼ်ႈသွၼ်ပိင်ႇၺႃႇ ဢဝ်ပဵၼ်ပိင်ႇၺႃႇတွၼ်ႈသွၼ်ၶိုၼ်းတူဝ်ႁဝ်း။ ဢွင်ႇၵေႃႈႁဝ်းလႆႈၸူး ဢမ်ႇဢွင်ႇၵေႃႈပဵၼ်တွၼ်ႈသွၼ်ႁဝ်းၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းတေႁဵတ်းသင်ၼႆ ႁဝ်းဢမ်ႇလူဝ်ႇလၢတ်ႈၼႄပိူၼ်ႈ ႁဝ်းဢမ်ႇလူဝ်ႇၵႂႃႇတိုင်ပၢင်ပိူၼ်ႈ ႁႂ်ႈ ဢၼ်လႂ်တီႈၸဝ်ႈၵဝ်ႇဝူၼ်ႉဝႃႈ ပေႃးႁဵတ်းယဝ်ႉတေလီ ပေႃးႁဵတ်းယဝ်ႉတေမၢၵ်ႈမီး ပေႃးႁဵတ်းယဝ်ႉတေလႆႈၵိၼ်လႆႈလူႇၼႆ ပေႃးၸဝ်ႈၵဝ်ႇဝူၼ်ႉလႆႈ ၸဝ်ႈၵဝ်ႇႁဵတ်းတိၵ်းတိၵ်းဢႃႉၼႃႇ ႁဵတ်းတိၵ်းတိၵ်း ယဝ်ႉၵေႃႈႁဵတ်းတေႃႇၼိူင်ႈၼႃႇ ယႃႇၵိုတ်းယႃႇလိုဝ်ႈ ယႃႇပေႃးယႃႇႁူၼ်လင်ၼႃႇ ႁဵတ်းသိုပ်ႇ သိုပ်ႇသိုပ်ႇ ၵပ်းၵပ်းတၢမ်းတၢမ်းၵၼ်ၸိူင်ႉၼႆၼႃႇ။ ပေႃးၸိူင်ႉၼၼ်ၼႆ မၼ်းတိုၼ်းဢွင်ႇမၢၼ်ၵူႈမဵဝ်းၶႃႈ။ ၵၢၼ်သင်ၵေႃႈယဝ်ႉ ပေႃးႁဵတ်းမၼ်းယူႇၵူႈဝၼ်း ႁဵတ်းမၼ်းယူႇၵူႈလိူၼ် ႁဵတ်းမၼ်းၵႂႃႇလၢႆလၢႆပီ မၼ်းတိုၼ်းဢွင်ႇၶႃႈ မၼ်းတိုၼ်းဢွင်ႇမၢၼ် ၵၢၼ်သင်ၵေႃႈတိုၼ်းဢွင်ႇၶႃႈ။ ၶေႃႈထီႉၼိုင်ႈ ႁၵ်ႉၼႃႈၵၢၼ်ဢၼ်လႂ်ႁဵတ်းဢၼ်ၼၼ်ႉ။ ၶေႃႈထီႉသွင် ႁႂ်ႈမီးပၵ်းပိူင်လီ။ ၶေႃႈထီႉသၢမ် ႁဵၼ်းႁူႉတၢင်းႁူႉဢၼ်မႂ်ႇတႃႇသေႇ။ ၶေႃႈထီႉသီႇ ႁဵတ်းၵၢၼ်ႁႂ်ႈဢွင်ႇမၢၼ် ၼႃႈၵၢၼ်ၼႆႉလူဝ်ႇႁဵတ်းၵူႈဝၼ်းၼႃႇၶႃႈ။ ဢဝ်ၵႃႈၼႆႉၼေႃႈ မိူဝ်ႈၼႆႉ ဢုပ်ႇၵၼ်ၵျေႃႇၵျေႃႇ ၵေႃႈ ၼင်ႇႁိုဝ်တေၶိုၼ်ႈယႂ်ႇမႂ်ႇသုင် ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ ၸဝ်ႈလႂ်ၵေႃႉလႂ်မီးတၢင်းႁူႉ ၽၢႆႇလႂ်မဵဝ်းလႂ်ၵေႃႈ ဢဝ်ဢွၵ်ႇမႃးတေႃႇတႆႇၶႆႈၼႄၵၼ်ၶႃႈ။ ယႃႇပေသႄႉၵၼ် ယႃႇပေၼႄးၵၼ် ႁႂ်ႈမေႃႁၵ်ႉၵၼ် ႁႂ်ႈမေႃၸွႆႈၵၼ် ႁႂ်ႈမေႃၽွမ်ႉၵၼ် ႁႂ်ႈမေႃပၼ်ႁႅင်းၵၼ် ႁႂ်ႈမေႃယုၵ်ႉယွင်ႈၵၼ်။ ၵူၼ်းၶိူဝ်းလႂ်ၵေႃႈ ပိူၼ်ႈၵေႃႈ ၸိူဝ်ႉမူင်ႈၵေႃႈမူင်ႈပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉ တႃႇတွပ်ႇတႅၼ်း ၵုင်ႇၵျေးၸူး ၽႅၼ်ႇလိၼ်ၵိူတ်ႇၸဝ်ႈၵဝ်ႇ။ ႁဝ်းၵိူတ်ႇမိူင်းလႂ် ႁဝ်းၵေႃႈလူဝ်ႇတွပ်ႇတႅၼ်း ၵုင်ႇၵျေးၸူး ၽႅၼ်ႇလိၼ်ၵိူတ်ႇႁဝ်း ၵွပ်ႈပိူဝ်ႈႁဝ်းလႆႈၵိူတ်ႇမႃးတီႈမိူင်းၼၼ်ႉ။ ႁဝ်းၵိူတ်ႇဝၢၼ်ႈလႂ် ႁဝ်းၵေႃႈလူဝ်ႇႁဵတ်းၵျေးၸူးပၼ်ၶိုၼ်းဝၢၼ်ႈၼၼ်ႉ။ ႁဝ်းၵိူတ်ႇၽႅၼ်ႇလိၼ်တီႈလႂ် ႁဝ်းၵေႃႈလူဝ်ႇတွပ်ႇတႅၼ်း ၵုင်ႇၵျေးၸူး ၽႅၼ်ႇလိၼ်မိူင်း။ ၵုသူဝ်ႇႁဝ်း ၸၢတ်ႈၵွၼ်ႇ ႁဝ်းလုၵ်ႉမိူင်းၽီမႃးၵိူတ်ႇႁႃႉ ႁဝ်းလုၵ်ႉမိူင်းတီႈလႂ်မႃးၵိူတ်ႇႁႃႉ ၽႂ်ၵေႃႈဢမ်ႇႁူႉၼႃႇ။ ၵူၺ်းၵႃႈ ႁဝ်းမႃးၵိူတ်ႇၵႃႈၼၼ်ႉယဝ်ႉ ႁဝ်းၵေႃႈလူဝ်ႇမီးမဵတ်ႉတႃႇ ႁဝ်းလူဝ်ႇၶိုၼ်းၸွႆႈထႅမ် ႁႂ်ႈၽႅၼ်ႇလိၼ်ဢၼ်ႁဝ်းလႆႈၵိူတ်ႇမႃးၼႆႉ တီႈၽင်ႁူၵ်ႉၽင်ႁႄႈႁဝ်းၼႆႉ ႁႂ်ႈမီးတၢင်းၵတ်းယဵၼ် ႁႂ်ႈမီးတၢင်းၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈၵျေႃႇ မိူၼ်ၼင်ႇမိူင်းထႆး မိူၼ်ၼင်ႇမိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင်ၼၼ်ႉၼႃႇၼေႃႈ။ ၵေႃႈဢဝ်ၵႃႈၼႆႉၵွၼ်ႇၼႃႇ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်း ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။